မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ် ၵူႈၸဝ်ႈၵူႈၵူၼ်းယူႇၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ မိူဝ်ႈလဵဝ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ လႆႈဢုပ်ႇလွင်ႈငမ်းယဵၼ် တင်းတူဝ်တႅၼ်းလူင်ပွင်ၸိုင်ႈ ႁွတ်ႈထိုင်ၸၼ်ႉၸိုင်ႈမိူင်းႁူမ်ႈတုမ်ယဝ်ႉ။ ၸၼ်ႉၸိုင်ႈမိူင်းႁူမ်ႈတုမ် ပွၵ်ႈၵမ်းၼိုင်ႈတႄႉ ႁူပ်ႉထူပ်းဢုပ်ႇဢူဝ်း တီႈတူၼ်ႈတီး မိူဝ်ႈၵၢင်လိူၼ်ၸၼ်ႇၼဝႃႇရီႇ ဝၼ်းထီႉ 19 လိူၼ်မေႇၼႆႉသမ်ႉ လႆႈၵႂႃႇႁူပ်ႉထူပ်းဢုပ်ႇဢူဝ်း ၸၼ်ႉၸိုင်ႈမိူင်းႁူမ်ႈတုမ် ပွၵ်ႈၵမ်းသွင် တီႈၵဵင်းတုင်ထႅင်ႈ။ တွၼ်ႈတႃႇဝူင်ႈၼႆႉတႄႉ ၶႃႈႁဝ်းတေဢဝ်လွင်ႈၼႆႉ မႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶဝ်ၶႃႈဢေႃႈ။ ႁူဝ်ပဝ်ႈ RCSS/SSA ၸွမ်သိုၵ်းယွတ်ႈသိုၵ်း တင်းၵႅမ်ၸွမ်ႁၢၼ်ပွင်ၶိူဝ်း ဢွၼ်ႁူဝ်ၼမ်းၼႃႈၵူၼ်းမွၵ်ႈ 40 ပၢႆ ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸုမ်းၵေႃႇသၢင်ႈလွင်ႈငမ်းယဵၼ် ဢၼ်ၸွမ်သိုၵ်းလူင်သေႃးဝိၼ်းဢွၼ်ႁူဝ် ၸၼ်ႉမိူင်းႁူမ်ႈတုမ် ပွၵ်ႈၵမ်းသွင် မိူဝ်ႈဝၼ်းထီႉ 19 လိူၼ်မေႇ တီႈၵဵင်းတုင်။ ပၢင်ဢုပ်ႇဢူဝ်းပွၵ်ႈၼႆႉ ၸတ်းႁဵတ်းတီႈလုမ်းၵွၼ်းတိူင်းသိုၵ်းသၢမ်ၸဵင်ႇ တႄႇဢုပ်ႇၵၼ်ၵၢင်ၼႂ် 9 မူင်းၶိုင်ႈ။ ၾၢႆႇလူင်ပွင်ၸိုင်ႈ မီးၵႅမ်ႁူဝ်ပဝ်ႈ ၶေႃႇမတီႇၵေႃႇသၢင်ႈလွင်ႈငမ်းယဵၼ် ၸွမ်သိုၵ်းလူင်သေႃးဝိၼ်း၊ ၸိူဝ်းပဵၼ်ၽူႈၵွၼ်းတိူင်းသိုၵ်းၼႂ်းမိူင်းတႆး ဢူးဢွင်ႇမိၼ်း၊ ၽွင်းလူင်ၾၢႆႇတေႃႉသူင်ႇလူတ်ႉၾႆး ဢူးၶိၼ်ႇမွင်ႇၸူဝ်း၊ ၽွင်းလူင်ၾၢႆႇၾႆးၾႃႉ ၸွမ်ၽွင်းလူင်မိူင်းတႆး ၸဝ်ႈဢွင်ႇမျၢတ်ႈလႄႈ ၽူႈၵွၼ်းသိုၵ်းၸၼ်ႉသုင်လၢႆလၢႆၵေႃႉ ၶဝ်ႈႁူမ်ႈဢုပ်ႇဢူဝ်း။ ဒုတိယ တပ်မတော် ကာကွယ်ရေးဦးစီးချုပ်၊ ကာကွယ်ရေးဦးစီးချုပ်ကြီး ဗိုလ်ချုပ်ကြီးစိုးဝင်း ဖြစ်ပြီးတော့မှ 3 ရက် 5 လနဲ့ ပြန်လည်ထူထောင်ရေးကောင်စီ ဥက္ကဋ္ဌ ဦးမျိုးချစ် ကိုယ်တိုင် တက်ရောက်အားပေးတဲ့အတွက်၊ လာပေးတဲ့အတွက် ပြည်ထောင်စုသမ္မတမြန်မာနိုင်ငံအတွက်ရော၊ ဦးမျိုးချစ်တို့ အဖွဲ့အတွက်ပါ နှစ်ဖက်အကျိုးကျေးဇူး မိမိများကိုလည်း မြန်မာတွေ့ဆုံရတာကို ဝမ်းသာဂုဏ်ယူမိကြောင်း၊ ကျွန်တော်တို့ ပထမအကြိမ်နဲ့ တွေ့ဆုံခဲ့ပြီး ဖြစ်သော်လည်း ဒီအကြိမ်ဟာလည်း နောက်ဆုံးအကြိမ် ဖြစ်မှာမဟုတ်ပါကြောင်း ပြောကြားလိုပါတယ်။ မင်္ဂလာပါ။ ဟုတ်ကဲ့။ အနာဂတ်မှာလည်း ကျွန်တော်တို့ ဆက်လက်ပြီး တွေ့ဆုံမှာ သွားကြမှာ ဖြစ်ပါတယ်။ သွင်ပႃႉသွင်ၾၢႆႇ ဢုပ်ႇၵၼ်သေ ယၢမ်းႁူဝ်ၶမ်ႈ လႆႈၸႂ်တူၵ်းလူင်း လူင်းလၢႆးမိုဝ်း 12 ၶေႃႈ။ ၼိုင်ႈ၊ ၽႅၼ်ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် ဢၼ် RCSS/SSA လႆႈတၢင်ႇယိုၼ်ႈၼၼ်ႉ ယူႇတီႈၸုမ်းၵေႃႇသၢင်ႈလွင်ႈငမ်းယဵၼ်ႁၼ်လီလႄႈ တေသိုပ်ႇတၢင်ႇပၼ်တီႈၸွမ်ၸိုင်ႈ။ သွင်၊ ပိူဝ်ႈတႃႇတမ်းဝၢင်းတီႈယူႇတၼ်းသဝ်း လုၵ်ႈၸုမ်း RCSS/SSA လႄႈ ၼႃႈႁိူၼ်း ၵူၼ်းမိူင်းလႄႈ ၵူၼ်းပၢႆႈၽေးၼၼ်ႉ တင်းသွင်ၾၢႆႇ တေႁူမ်ႈၵၼ် လူင်းၵူတ်ႇထတ်းတူၺ်းၼႃႈလိၼ်ပၼ် ၽွင်းႁၢင်လိူၼ်မေႇၼႆႉလႄႈ သိုၵ်းတင်းသွင်ၾၢႆႇ တေႁူမ်ႈဢွၵ်ႇၸွပ်ႇသွၵ်ႈၸွမ်းၵၼ် ပိူဝ်ႈတႃႇဢမ်ႇႁႂ်ႈမီးလွင်ႈပိုတ်းယိုဝ်းၵၼ်။ သၢမ်၊ ပိူဝ်ႈတႃႇလူလွမ်တူၺ်းထိုင်လႄႈ ပူၵ်းပွင်ပၼ်ၼႃႈႁိူၼ်းၵူၼ်းသိုၵ်း RCSS/SSA ႁႂ်ႈမီးတီႈလိၼ်ႁဵတ်းၵိၼ်ၵၢၼ်လဵင်ႉတွင်ႉၼၼ်ႉ တၢင်းၾၢႆႇလူင်ပွင်ၸိုင်ႈ တေၸွႆႈပၼ်လႄႈ ၵူၼ်းမိူင်းထၢင်ႇႁၢင်ႈႁဵတ်းသၢင်ႈ ၼႃႈၵၢၼ်ႁႃၵိၼ်လဵင်ႉတွင်ႉ လႆႈၸွမ်းၼင်ႇၼႂ်းမၢႆမီႈ။ သီႇ၊ လူင်ပွင်ၸိုင်ႈ တေၵမ်ႉထႅမ်ပၼ် ႁႅင်းၵၢၼ်ၽႃႇသႃႇ ၾိင်ႈငႄႈလႄႈ လိၵ်ႈလၢႆး ပႃးၸဵမ်ၵၢၼ်ၾိင်ႈငႄႈႁိတ်ႈႁွႆး ၸွမ်းၼင်ႇဢၼ် RCSS/SSA တၢင်ႇလၢတ်ႈ။ ႁႃႈ၊ RCSS/SSA လႆႈႁပ်ႉဢၼုၺၢတ်ႈတိတ်းတေႃႇ ၵပ်းသိုပ်ႇၸုမ်းၼွၵ်ႈမိူင်း ပႃးၸဵမ်ၸုမ်း NGO ၸုမ်း INGO ပိူဝ်ႈတႃႇၶဝ်ႈႁူမ်ႈၸွႆႈထႅမ် ပူၵ်းပွင်ၽဝၵူၼ်းမိူင်းလႄႈ ၸွႆႈၵၢၼ်ပူၵ်းပွင်ၶွင် RCSS/SSA လူၺ်ႈႁႂ်ႈႁွင်ႈၵၢၼ်လူင် ဢၼ်ၵဵဝ်ႇၶွင်ႈ ဢွၵ်ႇဝႂ်ဢၼုၺၢတ်ႈပၼ် ႁႂ်ႈလႆႈႁဵတ်းသၢင်ႈၵႂႃႇ ထုၵ်ႇမႅၼ်ႈၸွမ်းမၢႆမီႈ။ ႁူၵ်း၊ ၸွမ်းၼင်ႇ RCSS/SSA တၢင်ႇလၢတ်ႈ ယွၼ်းၸတ်းတင်ႈႁူင်းပွႆႇသဵင်လႄႈ ၸုမ်းသိုဝ်ႇၶၢဝ်ႇတႆးလွတ်ႈလႅဝ်း တႆးၾရီးတမ်း ၼႂ်းမိူင်းၼၼ်ႉ ဝၢႆးသေလူင်ပွင်ၸိုင်ႈ ဢွၵ်ႇမၢႆမီႈၵုမ်းၵမ်သိုဝ်ႇမီႇတီႇယႃႇယဝ်ႉ ၶဝ်ႈၵႂႃႇတၢင်ႇမၢႆၾၢင်လႆႈၵမ်းလဵဝ်။ ၸဵတ်း၊ ၵဵဝ်ႇၵပ်းလွင်ႈတၢင်ႇလၢတ်ႈ တုၵ်းယွၼ်းႁႂ်ႈပွႆႇပၼ်လုၵ်ႈၸုမ်း RCSS/SSA ၸိူဝ်းတူၵ်းၶွၵ်ႈၼၼ်ႉ ယူႇတီႈလူင်ပွင်ၸိုင်ႈ တေထတ်းသၢင်ပွႆႇတူဝ်ဝႆးဝႆး ၼွၵ်ႈသေၸိူဝ်းတိတ်းဢမူႉ။ ပႅတ်ႇ၊ ၵဵဝ်ႇၵပ်းလွင်ႈၸတ်းတင်ႈၸုမ်းပၵ်းတႃ ၸုမ်းၵေႃႇသၢင်ႈလွင်ႈငမ်းယဵၼ်ၼၼ်ႉ တင်းသွင်ၾၢႆႇ တေတၢင်ႇယိုၼ်ႈၸိုဝ်ႈပုၵ်ႉၵူဝ်ႇ ၵေႃႉဢၼ်ၵိုင်ႇငၢမ်ႇသေ တေၸတ်းတင်ႈၼႂ်းလိူၼ်ၸုၼ်ႇလၢႆႇၼႆႉ။ ၵဝ်ႈ၊ သွင်ၾၢႆႇတေသၢင်ႈလွင်ႈဝႆႉဝၢင်းၸႂ်ၵၼ် ႁႂ်ႈထိုင်တီႈသေယဝ်ႉ တေပူတ်းထွၼ်ၸိုဝ်ႈ RCSS/SSA ဢွၵ်ႇၼႂ်းသၢႆမၢႆၸုမ်းၼွၵ်ႈမၢႆမီႈၵႂႃႇ။ 10၊ လူင်ပွင်ၸိုင်ႈ တေၸွႆႈထႅမ်ႁႂ်ႈၸတ်းတင်ႈလႆႈ ၶူင်းၵၢၼ်ႁူင်းၸၢၵ်ႈၶိုၵ်ႉတွၼ်း ၼႂ်းပိုၼ်ႉတီႈဢၼ် RCSS/SSA ၵုမ်းၵမ် မိူၼ်ၼင်ႇၼႂ်းပိုၼ်ႉတီႈမိူင်းတေႃႉမိူင်းထႃး။ 11၊ လူင်ပွင်ၸိုင်ႈ ဢၼုၺၢတ်ႈပၼ် RCSS/SSA ႁူပ်ႉထူပ်းဢုပ်ႇဢူဝ်း ၵိူဝ်းၵုမ်ပႃႇတီႇၵၢၼ်မိူင်း မူႇၸုမ်း မုၵ်ႉၸုမ်းလႄႈ ၵူၼ်းမိူင်း လႆႈထၢင်ႇႁၢင်ႈလွတ်ႈလႅဝ်း။ 12၊ လူင်ပွင်ၸိုင်ႈ တေႁဵတ်းဝႂ်ၵပ်းတူဝ်ၵူၼ်းမိူင်းပၼ်လုၵ်ႈၸုမ်း RCSS/SSA လႄႈ ၼႃႈႁိူၼ်း ပႃးၸဵမ်ၵူၼ်းမိူင်းလႄႈ ၵူၼ်းပၢႆႈၽေး ၸိူဝ်း ၸိူဝ်းယူႇသဝ်းၼႂ်းပိုၼ်ႉတီႈ RCSS/SSA ၵုမ်းၵမ်။ ၵွပ်ႈပိူဝ်ႈပၼ်ႁႃယႃႈမဝ်းၵမ်ၼႆႉ ဢမ်ႇၸႂ်ႈပၼ်ႁႃ ၸုမ်းလဵဝ် ၵေႃႉလဵဝ် မိူင်းလဵဝ်။ ဘာကြောင့်လဲဆိုတော့ မူးယစ်ဆေးဝါးပြဿနာဟာ ဒါ တစ်ဦးတစ်ယောက် အဖွဲ့အစည်းတစ်ဖွဲ့တည်း နိုင်ငံတစ်နိုင်ငံရဲ့ ပြဿနာမဟုတ်ပါဘူး။ တႃႇတေၽဵဝ်ႈယႃႈမဝ်းၵမ်ၼႆႉ မၼ်းပဵၼ်ပၼ်ႁႃယႂ်ႇ ပဵၼ်ပၼ်ႁႃဢၼ်ၼၵ်းတႄႉတႄႉ။ တီႈပၢင်ဢုပ်ႇဢူဝ်းၼၼ်ႉ ၸွမ်သိုၵ်းယွတ်ႈသိုၵ်းလၢတ်ႈဝႃႈ ပိူင်လူင်လမ်ႇလွင်ႈသုတ်းတႄႉ ႁူမ်ႈၵၼ်ၽဵဝ်ႈမူၺ်ႉယႃႈမဝ်းၵမ်။ လူင်ပွင်ၸိုင်ႈမိူင်းႁူမ်ႈတုမ်ၵေႃႈ မီးပေႃႇလသီႇ ႁႂ်ႈယႃႈမဝ်းၵမ်မူတ်းႁၢႆၵႂႃႇၼႂ်းပီ 2014 လႄႈ တေႁူမ်ႈမိုဝ်းတင်းလူင်ပွင်ၸိုင်ႈသေ ၽဵဝ်ႈမူၺ်ႉၵႂႃႇ။ ပၼ်ႁႃယႃႈမဝ်းၵမ် ဢမ်ႇၸႂ်ႈပၼ်ႁႃၵေႃႉလဵဝ်မိူင်းလဵဝ်လႄႈ ႁဝ်းၶႃႈၶႂ်ႈႁႂ်ႈလၢႆၾၢႆႇလၢႆၸိုင်ႈမိူင်း ႁူမ်ႈမိုဝ်းၵၼ်ၽဵဝ်ႈမူၺ်ႉ။ ၵဵဝ်ႇၵပ်းလွင်ႈပၢင်တိုၵ်းသမ်ႉ မၼ်းၸဝ်ႈလၢတ်ႈဝႃႈ ဝၢႆးဢုပ်ႇဢူဝ်းၵၼ်ယဝ်ႉ ဢမ်ႇပဵၼ်မႃးၸွမ်းၼင်ႇဢုပ်ႇၵၼ်ဝႆႉ။ ဢၼ်လူင်ပွင်ၸိုင်ႈတေမွပ်ႈပၼ်ၵိင်ႇၸႄႈဝဵင်းမိူင်းထႃး တင်းၵိင်ႇၸႄႈဝဵင်းႁူဝ်မိူင်းၼၼ်ႉၵေႃႈ ယင်းပႆႇလူင်းပိုၼ်ႉတီႈလႆႈ။ ၼွၵ်ႈသေၼၼ်ႉ ၼႂ်းၵႄႈၼႆႉ ပၢင်တိုၵ်းၵေႃႈ ၵိူတ်ႇၶိုၼ်ႈမႃး 17 ပွၵ်ႈ။ ပဵၼ်ၾၢႆႇသိုၵ်းမၢၼ်ႈမႃးယိုဝ်း RCSS/SSA ဢွၼ်တၢင်းလွၼ်ႉလွၼ်ႉ။ လွင်ႈပဵၼ်မႃးၸိူဝ်းၼႆႉ ႁဵတ်းႁႂ်ႈၵူၼ်းသိုၵ်းတင်းသွင်ၾၢႆႇလႄႈ ၵူၼ်းမိူင်းၵွင်ၸွမ်း။ ပိူဝ်ႈတႃႇသၢင်ႈလွင်ႈငမ်းယဵၼ်ၵႂႃႇၶၢဝ်းၼႃႈၼၼ်ႉၵေႃႈ ၸၢင်ႈတုမ်ႉတိူဝ်ႉ။ ဢၼ်ၸွမ်ၸိုင်ႈဢူးတဵင်းၸဵင်ႇ ယိူင်းဢၢၼ်းပီ 2013 တေၸတ်းႁဵတ်းပၢင်ပွႆးလဵၼ်ႈႁႅင်းဢႃႇသီႇယၼ်ႇ 10 ၸိုင်ႈမိူင်းလႄႈသင် မိူင်းႁူမ်ႈတုမ်တေႁပ်ႉႁွင်းၶိုၼ်ႈပဵၼ်ႁူဝ်ပဝ်ႈဢႃႇသီႇယၼ်ႇ ပီ 2014 လႄႈသင် တေပဵၼ်မႃးယၢပ်ႇ။ ၵူၺ်းၵႃႈ ၼႂ်းလိၵ်ႈၽိုၼ်ၶၢဝ်ႇ မျၢၼ်ႇမႃႇဢလိၼ်း ဢၼ်ဢွၵ်ႇဝၼ်းထီႉ 19 လိူၼ်မေႇၼၼ်ႉ ၸွမ်ၸိုင်ႈဢူးတဵင်းၸဵင်ႇ ပိုၼ်ၽၢဝ်ႇဝႃႈ ၸုမ်းၵိုတ်းသိုၵ်းၵူႈၸုမ်း ႁႂ်ႈလႆႈတင်ႈပႃႇတီႇၵၢၼ်မိူင်းၶဝ်ႈလိူၵ်ႈတင်ႈ တွၼ်ႈတႃႇလွင်ႈငမ်းယဵၼ်မၼ်ႈၵိုမ်း ၶၢဝ်းယၢဝ်းၵႂႃႇၼၼ်ႉ ၸုမ်းယိပ်းၵွင်ႈၵၢင်ႇတင်းသဵင်ႈ ႁႂ်ႈလႆႈၶဝ်ႈယူႇၼႂ်းၶွပ်ႇပိူင်မၢႆမီႈသေ ႁဵတ်းၸွမ်းပိူင်ငဝ်ႈပိုင်းမိူင်း ၸဵမ်ၸိူဝ်းၼႆႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။